ၸူမ်းယဝ်ႉ ၸူမ်းယဝ်ႉ။ ၶၢမ်ႇမႃး ၶွင်ၽီသဝ်း ပီႈႁဝ်းဝႃႈ ၸေႈသဝ်းသၢင်ႈ ၸမ်တၵ်းတုင်း ၼူၵ်ႉယုင်ႁွင်ႉမေႃႈ ပီႈဢေႃႈ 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 သေႇသေႇ ထိုင်ၶႅၵ်ႇၵမ်ၼႂ်းၸႂ် ပီႈမႃးလႄႈ ဢွၵ်ႇလႄႈ ႁၼ်ၼွင်ႉၼၢင်းၵဝ် ႁၼ်ၼွင်ႉၼၢင်းၵဝ် ပီႈ။ ၸွင်ႇဝႃႈ မႄႈပီႈဢွၼ်ႇယိင်း ပေႃးပဵၼ်ၼွင်ႉဢိူဝ်ႈ ၵမ်းၼႆႉ ပီႈၵေႃႈ ၸူမ်းလူင်ၸူမ်းလၢင် ယၢၼ်သေမိူင်းၵၢင်ၸႂ်မႃးၼႃႇ တိၼ်ၶျႃးၸွမ်းတၢင်း တိၼ်ဝၢင်းၸွမ်းၵုင်းၼႃႇ ယိၼ်းၸုင်ဝႆႉၸၢင်ႈၸၢင်ႈ လႄႈၼႃႇ ဢွၼ်ပၢင်လီ ႁၵ်ႉၵႄႇ လုၵ်ႈဢူၵ်း မၵ်းၶေႃးၸႂ်။ ၵိၼ်ယွၵ်ႇၼေႃႈ။ ၸွင်ႇဝႃႈ ၵမ်းၼႆႉ ၵိုင်ႇတၢင်းပီႈပေႃး သမ်ႉတေဢၢင်ႈၵႂႃႇလႄႇလိၼ်လပ်းမိူင်းတႄႉ ၵမ်းၼႆႉ လႆႈႁၼ်ၼၼ်ႉပၢင်ၽၢင်ဢသၢၵ်ႈသႂ်ႇ ၸူမ်းမႃးၸူမ်းတႄႉၼေႃႈ ပီႈၼေႃႈ တိုၼ်းၶူမ်းႁၢင်ႈပွမ်ၺႃး ႁွင်ႈလင်ၸၢႆး။ ၸွင်ႇဝႃႈ ၼွင်ႉဢိူၺ်း ပီႈ ႁၢင်ႈလီႁၢင်ႈငၢမ်း တၢၼ်ႇပၢၼ်ၼွင်ႉၵဝ်ၼႆႉဢိူဝ်ႈပီႈ ၸွင်ႇတေႁၵ်ႉႁိုဝ်လႃႇ ၵူၼ်းၵျေႃႇမေႃၵျေႃႇပီႈပေႃႈ တၢၼ်ႇငၢႆႈယိူင်ႈတူဝ်ၽၢႆ။ ဝၢႆးလႃႈမႃးဢမ်ႇသၢင်ႇတေႃႇ ဝၢႆးလႃႈမႃးဢမ်ႇသၢင်ႇတေႃႇ ယူႇၼွင်ႉဢၼ်တိမ်ႇၸေႃႇ ၶိုၼ်းဢၢင်ႈတၵ်းၼႅင်ႈ ၶိုၼ်းဢၢင်ႈတၵ်းၼႅင်ႈ ယဝ်ႉပီႈ ယဝ်ႉပီႈ။ ၸွင်ႇဝႃႈ ၼွင်ႉဢိူၺ်း ပေႃးၼွင်ႉပီႈဢဵၼ် ပဵင်းႁႅင်းၶိုၼ်ႈ လႃႈလိုၼ်းၵူၼ်းလဝ်ႈ ႁႂ်ႈပေႃးလႆႈပဵၼ်သေ ၵူၼ်းၶၢင်းသဝ်းလဝ်ႈၼွင်ႉ ၼွင်ႉဢိူၺ်း ၸွင်ႇတေသပ်းၽေႃး ၵူႈဢႃႇယုၼွင်ႉၸွင်ႇမၢၼ်ႇ ပတိၵၢမ်ႇဢမ်ႇတၢၼ်ႇၵၼ်ၼႆ ၵူဝ်လႆႈၶိုၼ်ႈၼႅင်ႈ ၵူဝ်လႆႈၶိုၼ်ႈၼႅင်ႈႁွမ်ဢိူၺ်း။ ၼွင်ႉၼႅင်ႈတႄႉၼႄႇ ၼွင်ႉဝႆႉၼႂ်းၸူမ်းၸႂ်ၼႃႇ။ ၸူမ်းယဝ်ႉ ၸူမ်းယဝ်ႉၼွင်ႉ။ ၶၢမ်ႇမႃးယူႇ သမ်ႉတၵ်းသေၼႆႉ ဢၵျီးၽူႈၸၢႆး ၼႃႈလၢႆးၸဝ်ႈႁဝ်းၼႆႉၼႆယဝ်ႉ ၶၢမ်ႇၼွင်ႉသဝ်းသင်တိူင်း လပ်းမိူင်းၸႂ်ယၢၼ်ဢိူဝ်ႈ ပီႈဝႃႈ မၢင်ၶေႃႈ မၢင်ၶေႃႈၼႆႉၵေႃႈ ၸႂ်ၵႅၼ်ႇဢၢႆၵႂၢမ်း တီႈၼႆႈဢၢႆၵႂၢမ်း။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ ၼွင်ႉဢိူၺ်း မၢင်ပွၵ်ႈမၢင်ၶႃႈ ယူႇဢၼ်လၢတ်ႈၵႂၢမ်းသၢင်ႈတေႃႇ ၶေႃႈၵႂၢမ်းသၢင်ႈထုၵ်ႇ ၵေႃႉၼွင်ႉဢၼ်တီႈမွၵ်ႇၽုၵ်ႇၸူၼ်ႁိူၼ်း ၵူၼ်းသေဢဝ်ပီႈႁဝ်းထၢင်ႇ ၸွႆႈလႄႈဢၢႆ ၶေႃသူပ်းၵႂၢမ်း။ ယၢမ်းၼႆႉ ပေႃႈသူၼွင်ႉတၵ်းမႃးႁၵ်ႉႁဝ်း ပီႈသဝ်းသၢင်ႈမိူင်းမူႇပၢတ်ႇပၢင် ႁၢင်ႈတူင်ႈၼႃးၶပ်ႉလွၵ်ႇၸႅၼ်ႇ ၶိုၼ်ႈၸႅၼ်ႇမႃးလႄႈယိင်းႁွမ်ဢိူဝ်ႈ ၶိုၼ်ႈၸႅၼ်ႇမႃးလႄႈယိင်းႁွမ်ဢိူဝ်ႈ ပီႈၼႃႈ။ ၸဝ်ႈဝႃႈ ၸွမ်းလိူဝ်ၵႄႈတွၼ်း ပီႈယွၼ်းၵပ်းဢုပ်ႇ ႁွၼ်ႇပျေႃႇမူၼ်ႈသႃႇၼေႃႈ။ ယၢမ်းမိူဝ်ႈသူပီႈၽႆးၵၼ်မႃး လၢၼ်ႉမႃးဢီးၶွႆႈၵၼ် ၵႂႃႇသူမၼ်း ၵႅၼ်ႇဝၢၼ်တွၼ်း။ ပီႈတူၺ်းၼွင်ႉပီႈထွမ်ႇၵႂႃႇ သေၶႃႈတေၼင်ႈဝႃႈ မွၵ်ႇၵႃႈႁိုဝ် လူင်ဝႃႈ ၶေႃႈလူမ်း ပုတ်ႉတၼႃႇထွင်ႇ။ ယၢမ်းမိူဝ်ႈသူပီႈႁဝ်း လႆႈဢဝ်ၵႂႃႇလၢတ်ႈတႃႇၽွႆႈ တီႈၼႆႈ ၵဵပ်းဝႆႉၼႂ်းၼၢင်းႁၢင်ႈပျေႃႇၼႃႇ ယၢမ်းၶဝ်ႁူပ်ႉၺႃးၵၼ် ယၢမ်းၶဝ်လႆႈမႃးႁၼ် ၼႆၼေႃႈ ၼႆၼေႃႈ။ ဢေႃႈ ၵေႃႈပဵၼ်ၼေႃႈ ၼႆ ၸႂ်တီႈၵေႃႈပဵၼ်ၸႂ်တီႈတႄႉယဝ်ႉၼႃႇ။ ၸူမ်းလႄႈၶႃႈ ပီႈဢိူၺ်း။ ၸႃႉပီႈၼႃႈ တီႈလွင်ႈႁၵ်ႉဢၼ်ၼၼ်ႉ လိူဝ်ၵႄႈတွၼ်း ပီႈဢိူၺ်း ယုမ်ႇမၢတ်ႈ ၶေႃႈလၢတ်ႈဢေႃႈ ၸႃႇသၢႆၼမ်ႉၵၼ် ၼႆႉၶႃႈသူ။ မွၵ်ႇမီးၼႃႈလီႁဝ်းဢေႃႈၼေႃႈ။ ယၢမ်းတေႃႈလဵဝ်ၼႆႉ ႁဝ်းၶႂ်ႈထၢမ်သၽေႃးပီႈဢွၼ်ႇ သွင်ဢေႃႈၼႃႈ။ ပီႈဢိူၺ်း ယၢမ်းမိူဝ်ႈပီႈၸဝ်ႈယၢၼ်ၶႂႃ မႄႈထၢၼ်ႇၼႃႈတီႈသၢင်ႈ သူပီႈၸဝ်ႈ ထုင်ႉမိူင်းပၢတ်ႇဢၼ်ၼၼ်ႉၼႃႇၼေႃႈ ၸွင်ႇမူၼ်ႈသိူဝ်းပျေႃႇၵၢင်ၶေႃး။ ယၢမ်းမိူဝ်ႈၸဝ်ႈ ပီႈႁဝ်းယူႇဝၢင်း တီႈၸွမ်းသဵၼ်ႈတၢင်းၼၼ်ႉ ၸွင်ႇပျေႃႇၼုမ်ႇၼွၼ်း ဢိူဝ်ႈ ၼွင်ႉယွၼ်းထၢမ် ယၢမ်းမိူဝ်ႈၽွင်းၼႆႉ ႁၵ်ႉဢိူဝ်ႈ ႁွမ်ဢိူဝ်ႈၼႃႇ။ ဢေႃႈ ၵေႃႈပဵၼ်ၼေႃႈ ၼႆႉ ၵေႃႈမိူၼ်ၼင်ႇၼႆၵေႃႈ ယႃႇပေၼႃႇ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈပဵၼ်ႁဝ်း ၸဝ်ႈလဝ်ႈၵူၼ်းလဝ်ႈ ၸႂ်ႁဝ်း တေဝႃႈမူၼ်ႈသိူဝ်းၼေႃႈ။ ဢလူဝ်း လူဝ်း ၸႂ်ၼွင်ႉယိင်း တေၸိုင်ၶႂ်ႈမႃး သင်ႇသဝ်း ၵူၼ်းလပ်းမိူင်း ထုင်ႉတိူင်း ပတ်ႉသိူဝ်းယွင်ႈ။ ပီႈမိူၼ်ၼင်ႇဢႃႈ ၵူၼ်းႁင်းၸဝ်ႈဢၼ် ၸဝ်ႈဢဝ်ၼႆႉပီႈ ယူႇသင်ဢမ်ႇၵိုင်ႇ ပႆယၢင်ႈၵိုၵ်းဝၼ်း။ ဢၼ်မိူဝ်ႈႁဝ်းၼင်ႈ မႃးႁူပ်ႉၺႃး ပီႈဢဝ်သုၶႃ ၼႆႉယိၼ်းမူၼ်ႈလူၼ်ႉၼႃႇ ပျေႃႇသႃႇယႃႇ လွင်ႈတၢင်းထုၵ်ႇ ၵျႃႇပႃႇ ႁိုဝ်သေမီး တီႈႁိင်ႈဢႃႈလႆႈ ႁိုဝ်သေမီး တီႈႁိင်ႈလႆႈ ႁၵ်ႉႁွမ်ၼွင်ႉ။ ၸဝ်ႈဝႃႈယွၼ်းသင်ႇပီႈၸဝ်ႈၼႃႈ ပေႃးသူၶႂ်ႈႁၼ်ဝၼ်းႁဝ်း ၸွႆႈလဝ်ႈထွမ်ႇမၢတ်ႈယဵၼ်ၼေႃႈ။ ယၢမ်းမႃးတွင်း တေႃႈလဵဝ်ၼႆႉ ယိင်းၼွင်ႉတေလၢတ်ႈၼႄသဵၼ်ႈတၢင်း မိူဝ်ႈၸၢႆးပီႈႁဝ်း လႆႈမႃးသူႇၽႅဝ်ၸူး။ ပီႈဢိူၺ်း တီႈဢၼႃႇထႃႇၼႃႇ ၵွမ်ႈၵျႃႇၼႃႇ ပီႈၼႃႇထႃႇၼႄႇ ၵေႃႈဢမ်ႇမူၼ်ႈၼႃႇ ဢၼ်တီႈတၢင်းလၵ်းၼႃႇ တီႈသူၸႃႉ။ လၢၼ်တီႈသဝ်းၼွင်ႉၼၢင်းၶဝ်တႄႉၼေႃႈ ၸုမ်းၶႃႈတႅပ်း တႅပ်းသၼ်ႇတႅပ်းၵွင်လႃႈ တီႈၸွင်ႇယုမ်ႇႁိုဝ်ၼႃႇ ၶႂ်ႈယွၼ်းထၢမ်ၼႆၼႃႇ။ ပီႈဢိူၺ်း လူႇတဵၼ်းႁဝ်းသဝ်း တဵၼ်းၵေႃႈပဝ်ႇလွႆၼႃႇ ၵႃႈၵႃႈတႃႇၵေႃႈ ၶႄႇၼႃႇ ၵျွၵ်ႉၶႄႇ ၸႃႉၸႅမ်ႈယႂ်ႇၼေႃႈ။ ဢၼ်တီႈၼႆႈ မဵဝ်းႁႅင်းတိုဝ်ႉၸႂ် တီႈၼႆႈ ဢဝ်လႆႈၶႆႈ ပဵၼ်ႁဵတ်းတၢင်း ယၢမ်းမႃးတွင်းၼႂ်းၸႂ် တီႈထွမ်ႇၵႂႃႇ ဢဝ်ၶဝ်ႈၼႂ်းႁူၼႃး။ ၸႃႉ ႁူမ်ႈၶီ လီ ႁူမ်ႈၸၢမ်ႇ၊ ၸႃႉ ပႃႈလီ ၶီ ပႃႈၸူမ်ႈ၊ ၸႃႉ တေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ်၊ ၸႃႉ တေႃႇၸႃႉ ၽႃႈမႆႈလႅၵ်ႇၵိူဝ်သၢႆ၊ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸူမ်ႈ၊ ၸႃႉၸဵဝ်းလီ ၶီၸဵဝ်းသိူဝ်ႈ၊ ၸႃႉပႃႈဝွၼ်ႇ ယွၼ်ႇပႃႈလၵ်ႉ၊ ၸႃႉၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸၢင်ႈၸၢင်ႈ၊ ၸႃႉမႄႈလႅၼ်ႇႁႆႈမေႃႈ၊ ၸႃႉပေႃႈလေႃႇၽၢင်ဝၢၼ်၊ ၸႃႉၼွၼ်းထူ ၶႅၼ်းသေၸႃႉ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႇၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း တႆးထႆး 198 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO လႄႈ ၸိူဝ်းၸႃႉၼဵၵ်းတိတ်းတၢမ်းထွမ်ႇယိၼ်းၵၼ်ယူႇ တၢင်းလႅင်းတိၵ်ႉတွၵ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO 198 ပီႈၼွင်ႉႁဝ်းၶႃႈၼေႃႈ ၸႃႇၵႃႇၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေလႄႈ ၵုင်ႇၵုၼ်းမုၼ်ငဝ်း တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပႃးလႆႈပၢတ်ႇလႆႈၸႂ် ၸႅတ်ႈၸၢင်ႇတၢင်းလႅင်းပၢင်ႇ တီႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ထွင်ႇပိူင်ပၼ် ၼႃႇမၸိုဝ်ႈသဵင် တီႈလႆႈတႅမ်ႈသႂ်ႇလႅမ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၵူဝ်းၵႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်ႉ ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ သြႃႇသမႃးလႆႈ တႅမ်ႈဝႆႉၼႂ်းလႅမ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈၸုၵ်းလႆႈမုၼ်းပၼ်ယဝ်ႉ ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း မိူၼ်ၼင်ႇဝၼ်းမိူဝ်ႈၼႆႉ လႆႈၵူဝ်းၵႆႇတႆႈၵၼ်ၼႆၵေႃႈ လိူၼ် 8 ပထမမႂ်ႇ ၶိုၼ်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇ ၵႃႉႁူၵ်းပၼ်ႇၶိုၼ်ႈ ႁႂ်ႈပီႈၼွင်ႉႁဝ်းၶႃႈ လႆႈသႃႇယႃႇၸိုၼ်ႈၸႂ် လႆႈသႃႇယႃႇသိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ႁႂ်ႈလႆႈႁပ်ႉဢဝ်ပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွင် မျွၵ်ႈပၼ် ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းၼၼ်ႉ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပႂ်ႉထႃႈ ႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 သ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈ တင်းၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းၼႃႈပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၵႂႃႇတီႈၼၼ်ႈ မၢၵ်ႇၼမ်ႉ တၼ်းၶိုတ်းပိူၼ်ႈဢေႃႈ လႆႈၶႃႈ။ ပွင်ႇၸႅင်ႈလႅင်းပၼ်လႆႈၼေႃႈ။ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းၾဵတ်ႉပုၵ်ႉၵေႃႈလႆႈ တၢင်းမႅတ်ႉသဵတ်ႉၸႃႇၵေႃႈလႆႈ တၢင်းလၢႆးၵေႃႈလႆႈ တၢင်းယူႇထုပ်ႉၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းတိၵ်ႉတွၵ်ႉၵေႃႈ တူၺ်းၵၼ်လႆႈ ထွမ်ႇၵၼ်လႆႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ယူႇထုပ်ႉၵေႃႈ ပၢၼ်ၵဝ်ႇ တိၵ်ႉတွၵ်ႉၵေႃႈ ပၢၼ်ၵဝ်ႇ မီး 198 ပႃး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တၢင်းၾဵတ်ႉပုၵ်ႉၼႆႉ တိုၵ်ႉပဵၼ်တႆးထႆး 198 ယူႇၶႃႈ ပီႈၼွင်ႉႁဝ်းၶႃႈ။ ႁူပ်ႉထူပ်းထိုင်ၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ် လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽိင်ႈထုင်းပၢႆးမွၼ်း ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆးၶႃႈ။ ၵႂၢမ်းပၢၼ်ၵဝ်ႇၵေႃႈယဝ်ႉ ၵႂၢမ်းလွင်ႈၶူင်း ၵႂၢမ်းလူင်ၵေႃႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢဝ်မႃးလွမ်မူၼ်ႈထူၼ်ႈၸႂ် ပိုၼ်ၽႄႈပျႃးၼႄပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ထီႉ 20 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ႁူၵ်းပၼ်ႇၶိုၼ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇ ပေႃးပဵၼ်လိူၼ် 8 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းၺႃး ဝၼ်းဢင်ႇၵႃႇ ပေႃးပဵၼ်လိူၼ် 8 ဢမ်ႇဝႃႈ 8 ပထမ 8 ႁူၺ်ႇလဵဝ်ၵေႃႈယဝ်ႉ 8 ပထမ တုတိယ 8 သွင်ႁူၺ်ႇ ပီဝႃႇထၢပ်ႈၵေႃႈယဝ်ႉ ပီၼႆႉပဵၼ်ပီဝႃႇထၢပ်ႈၶႃႈၼႃႇ တေၶဝ်ႈဝႃႇ လိူၼ် 8 တုတိယ လိူၼ် 8 မူၼ်း ပီႈၼွင်ႉႁဝ်းၶႃႈ 8 တုတိယ ၸင်ႇၵွႆႈၶဝ်ႈဝႃႇ ပထမ ဢမ်ႇပႆႇၶဝ်ႈဝႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ၵူၼ်းဝၼ်းဢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 လူး ၸွင်ႇလႆႈ လီၵူဝ်ၵႆႇတႆႈၼႃႇၶႃႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉ လူင်းမိုဝ်းႁဵတ်းႁႅၵ်ႈၼၼ်ႉ ၼႂ်းဝၼ်းမိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး သွင်ႇၼမ်ႉၼႃး ထွင်ၼမ်ႉၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ ပၢႆပေႃးဝၼ်းမိူဝ်ႈၼႆႉ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ် ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ ႁူၵ်းပၼ်ၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈတၢင်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶိၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 12 ၶႃႈ ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ သုတ်းထွင်ႇတိူင်ႇၶႃႈ ဢၼ်လႂ်တီႈႁဝ်းမီးတၢင်းၼႃႈလူဝ်ႇၼေႃႈ ႁႂ်ႈမၼ်းလႆႈၽၢတ်ႇယၢၼ်တူဝ် ၽၢတ်ႇယၢၼ်ၸႂ် ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တၢင်းၽူဝ်တၢင်းမေး တေဢမ်ႇလႆႈယၢပ်ႇၸႂ် ၵွပ်ႈပိူဝ်ႈဝႃႈ ၵမ်ႈတပ်ႉၼၼ်ႉမႃးၶျႃႉဝႃႈ ၵမ်ႈဢၼ်ၼၼ်ႉမႃးၶျႃႉယူႇထႅင်ႈဝႃႈၼႃႇ ႁဵတ်းႁႂ်ႈပေႃးဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၼေႃႈ ပွႆႇတီႈႁိူၼ်းဝႆႉ ၵမ်ႈၵေႃႈလၵ်ႉဢဝ်ၶူဝ်းလဵင်းႁဝ်းဝႃႈ ၵမ်ႈၵေႃႈႁႅမ်ၵိၼ်မူမႃၵႃၵႆႇတင်းသဵင်ႈဝႃႈၼၼ်လူး။ ၸိူဝ်းၸႃႉ လႆႈၺႃးမႃးၵေႃႈ ပွင်ႇၸႂ်လွင်ႈၼႆႉ ပီႈၼွင်ႉႁဝ်းၶႃႈ။ ပိူၼ်ႈထိုင်မီးဝၼ်းမႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၼင်ႇႁိုဝ်ပိူၼ်ႈတေဢမ်ႇမႃးၶျႃႉ တီႈဝၢၼ်ႈတီႈႁိူၼ်းႁဝ်းထႅင်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် မိူဝ်ႈၼႆႉ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ပဵၼ်ပုၼ်ႈၽွၼ်းလီၶႃႈ။ ဢူဝ်း မိူဝ်ႈၼႆႉ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ၸိူဝ်းၸႃႉဢမ်ႇမေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢမ်ႇမေႃဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ၸႃႉၸိူဝ်းၼႆႉၶႃႈ ဢမ်ႇမီးတၢင်းႁိူင်းပိူင်းသႂ်ၶႃႈ။ မွင်ၵေႃႉပဵၼ်ၽူႈယႂ်ႇၵူၼ်းလူင် ၵူၺ်းၼႃႇဝႃႈ ပေႉၵိၼ်လုၵ်ႈၵိၼ်မေးၶႃႈ၊ ၽူဝ်မေးပေႉၵိၼ်လုၵ်ႈလၢင်း ပွႆႇႁႂ်ႈလုၵ်ႈလၢင်းလႆႈတူၵ်းတၢင်းလူႉသုမ်း လႆႈတူၵ်းတၢင်းယၢပ်ႇၵိၼ်း လႆႈႁဵၼ်းလိၵ်ႈႁဵၼ်းလၢႆး ၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢမ်ႇပႆႇမေႃဢုပ်ႉပိူင်ႇ ဢမ်ႇပႆႇမေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢမ်ႇပႆႇမေႃႁၢမ်ႈသီႇ ဢမ်ႇပႆႇမေႃသေႃႇသူၼ်း ႁႂ်ႈႁဝ်းပဵၼ်ၵူၼ်းၵႆႉ ၵႆႉဝူၼ်ႉၵႆႉႁဵတ်း ဢၢင်ႈသၢင်ႈပွင် ႁဵတ်းလႆႈၼႂ်းတၢင်းတီႈလီ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်မီးဝၼ်းဢႃႇၼႃႇယႂ်ႇ ဢႃႇၼႃႇတႃႇၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ႁႂ်ႈလႆႈမေႃသေႃႇသူၼ်း မေႃႁၢမ်ႈသီႇ မေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇၼၼ်ႉၼေႃႈ။ ပေႃးၺႃးဝၼ်းဢႃႇၼႃႇယႂ်ႇ ပိူၼ်ႈလႄႉၵၼ်တႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ်ယဝ်ႉ သုတ်းတွင်ႉတိူင်ႇၶႃႈ။ ၼင်ႇႁိုဝ်ႁဝ်းတေမေႃႁၢမ်ႈသီႇ မွင်ၵေႃႉႁၢမ်ႈသီႇတူဝ်ၸဝ်ႈၵဝ်ႇဢမ်ႇလႆႈ တူၺ်းဢဝ်ၶႃႈ။ ၵႂႃႇၼႂ်းပွႆးပဵၼ်မၢဝ်ႇၵမ်းလဵဝ်ၶႃႈ၊ ပဵၼ်ၼၢင်းယိင်းၵေႃႈပဵၼ်သၢဝ်ၵမ်းလဵဝ်ၶႃႈ။ မႃးတီႈႁိူၼ်း လုၵ်ႈဢမ်ႇလႆႈၵိၼ်လႆႈယမ်ႉ လႆႈၵိၼ်လႆႈၼုင်ႈလႆႈဝႆၼၼ်ႉလူး။ မၼ်းပဵၼ်ၼင်ႇၼႆၶႃႈ။ ပေႃးဢမ်ႇပႆႇမေႃႁၢမ်ႈသီႇ ပေႃးဢမ်ႇပႆႇမေႃသေႃႇသူၼ်းတူဝ်ၸဝ်ႈၵဝ်ႇ မွင်ၵေႃႉဢမ်ႇမေႃသေႃႇသူၼ်းၵေႃႈ ယူႇလၢႆးၵိၼ်လူင် ယူႇလူင်ၵိၼ်လၢႆး ဢမ်ႇပၼ်တၢင်းဢယေးယႂ်ႇ ပဵၼ်ပီပဵၼ်လိူၼ် ပဵၼ်ဝူင်ႈပဵၼ်ဝၼ်း ပူၼ်ႉၵႂႃႇၵေႃႈပႅတ်ႈ ပွႆႇႁႂ်ႈပူၼ်ႉၵႂႃႇပႅတ်ႈလၢႆလၢႆ။ ၵမ်းလိုၼ်းသုတ်းမႃး ၸုပ်ႈသႅၼ်းတီႈပဵၼ်လုၵ်ႈလၢၼ်ႁဝ်း ဢဝ် ၶဝ်ၵႆႉၼႃႇ ၵႆႉဝူၼ်ႉ ၵႆႉႁဵတ်း ၵႆႉႁၢင်ႈ ၵႆႉယၢင်ႈ ၵႆႉပႆ ၵႆႉႁဵတ်းႁၢင်ႈသၢင်ႈပွင် ဢလူဝ်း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  ၶဝ်ႈမိူင်းထႆး တမ်ႈပႆႇထိုင် 3 ပီဢႃႉ ပီႈၼွင်ႉႁဝ်းၶႃႈ။ ပိူၼ်ႈပေႃးလႆႈၵႃးမီးဢဝ်လမ်းဝႃႈ ၶမ်းၵေႃႈႁွမ်သိမ်းဢႃႉ လႆႈတိုဝ်းတၢင်းၽူဝ်တၢင်းမေး တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပိူၼ်ႈတွင်ႈထၢမ်မႃး ၵူႈမိူဝ်ႈၵူႈဝၼ်းၼႆႉ ဢၼ်ၼႆႉၵေႃႈ ပၼ်ႁႅင်းၸႂ်ၶႃႈ ဢမ်ႇလႆႈသမ်ႉ ဢမ်ႇလႆႈၸႂႃး ၼင်ႇႁိုဝ်ပီႈၼွင်ႉဢမျႃး ပီႈၼွင်ႉတႆးႁဝ်းၶႃႈ တေလႆႈမေႃၶိုင်ပွင်လွင်ႈၶၢဝ်းယၢမ်း ဢမ်ႇႁႂ်ႈမၼ်းသူႈ ဢမ်ႇႁႂ်ႈမၼ်းလူႉသုမ်းပႅတ်ႈလၢႆလၢႆ ပဵၼ်ၼင်ႇၼႆၶႃႈၼေႃႈ။ ဢမ်ႇလႆႈဝႃႈႁင်းၽႂ်ၶႃႈၼႃႈ။ မိူဝ်ႈၼႆႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆႇၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်လိူၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၵေႃႈ မီးၼမ်ဢေႃႈ၊ မွင်လိူၼ်ၵေႃႈမီးဢေႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းပႅတ်ႈလိူၼ်လႂ်ၵေႃႈယဝ်ႉၶႃႈ ပေႃးသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈၼွင်တႃႉမႆႈၸႂ်ၸွမ်းၼႃႈ ဢမ်ႇဝႃႈလိူၼ်မႂ်ႇလိူၼ်မူၼ်း ဢမ်ႇဝႃႈလိူၼ်လွင်ႈလိူၼ်လပ်းၼႃႈ ၼႂ်းၼိုင်ႈပီ တၵ်းတေလႆႈၵေႃႉ တီႈယူႇၼႂ်းၵႄႈၵၢင် ပိူၼ်ႈႁွင်ႉဝႃႈ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇမုၼ်ပိူဝ်ႉၼေႃႈ။ ၼႂ်းပီၵေႃးၸႃႇ 1388 ၶု ၼႂ်းပီမႃႉၼႆႉၶႃႈ ယႃႇပေလႆႈၵၢတ်ႇလႆႈၵျႃႉ လိူၼ်မူၼ်းၵေႃႈ ႁႂ်ႈလႆႈၵူဝ်းၵႆႇတႆႈ ၼင်ႇႁိုဝ်ႁဝ်းၶႃႈ တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇယူႇဢယွႆႇ ၵႃႈႁိုဝ်သေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇလႆႈတူၵ်းတၢင်းလပ်းသိင်ႇၽိတ်း ပီႈၼွင်ႉႁဝ်းၶႃႈ။ ၵူၼ်းႁဝ်း ပေႃးတူၵ်းတၢင်းလပ်းသိင်ႇၽိတ်းၼႆ ဢူဝ်ႈ ႁဵတ်းဢီႈသင်ၵေႃႈ ဢမ်ႇလႆႈၼင်ႇၸႂ် ပီႈၼွင်ႉႁဝ်းၶႃႈ။ တူၵ်းတၢင်းလူႉသုမ်းၺႃး ပိူၼ်ႈမၢပ်ႇပိူၼ်ႈမႂ်ဝႃႈ ႁဝ်းဢမ်ႇၽိတ်း ပိူၼ်ႈဝႃႈႁဝ်းၽိတ်း၊ ႁဝ်းဢမ်ႇႁဵတ်း ပိူၼ်ႈဝႃႈႁဝ်းႁဵတ်း၊ ႁဝ်းဢမ်ႇလၢတ်ႈ ပိူၼ်ႈဝႃႈႁဝ်းလၢတ်ႈဢႃႈ။ မီးတၢင်းသုၵ်ႉသၵ်ႉယၢပ်ႇၵိၼ်းမႃး ႁဵတ်းၵႂႃႇႁဵတ်းမႃး တွႆႇၵၼ်လႆႈၵႂႃႇ ၶဝ်ႈထွင်ႇၶဝ်ႈၶွၵ်ႈ လႆႈမၢပ်ႇလႆႈမႂ်တေႃႇၵၼ်ၵေႃႈ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ပေႃးႁဝ်းလႆႈၵူဝ်းၵႆႇတႆႈ ၼႂ်းလိူၼ်မူၼ်းၼႆႉ ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇဝဝ်း တေဢမ်ႇမွင် တေႁိူဝ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈပိူၼ်ႈထွင်ႇပိူင်းပၼ် သဵၼ်ႈတၢင်းၶုၵ်းၶူၼ်ႉဝူၼ်ႉ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇႁဝ်း ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈ ၼႂ်းတၢင်းတီႈလီ တၢင်းၶီႁဝ်းတေဢေႇ တၢင်းတႄႇႁဝ်းတေၸဵဝ်းဢွင်ႇ ပွင်ႇဝႃႈ ႁဝ်းလႆႈၵူဝ်းၵႆႇတႆႈ သူးတွင်းထိုင်ၺႃးလိူၼ်မူၼ်း ပဵၼ်ပုၼ်ႈၽွၼ်းလီၼႃႇ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ဝၼ်းပုတ်ႉထႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်း ၵၢင်ၶိုၼ်းၵေႃႈယႃႇႁူႉၼေႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းၼႆႉၶႃႈ လိူၼ် 8 ပထမမူၼ်းမႂ်ႇ ၶိုၼ်ႈ 15 ၶမ်ႈ တၼင်းလႃႇ ဝၼ်းၸၼ် တီႈ 29 ၼႂ်းလိူၼ်ႁူဝ်တီႈ 6 ၼႆႉၶႃႈ ပၢႆလိူၼ်ၼႆႉၼေႃႈ ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ။ ပၢႆဢမ်ႇပေႃး ပေႃႈလဵင်ႉမႄႈလဵင်ႉၼေႃႈ တၼင်းလႃႇ ဝၼ်းၸၼ် ပေႃႈၸေးလေး ၵၢမ်ႇၸတႃႇဝႃႇသၼႃႇလီ ပီၼႆႉၵေႃႈ ထုၵ်ႇမႃးယဝ်ႉလၢႆပၢတ်ႈယဝ်ႉဝႃႈ။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃး ပိူၼ်ႈတွင်ႈထၢမ်ဝႃႈ ပေႃႈၸေးလေး ပိူၼ်ႈတေယုၵ်ႉယွင်ႈၶူးဝႃးၸဝ်ႈႁဝ်းၶႃႈ ပီလႂ်ၶႃႈ တီႈပဵၼ်ပုၵ်ႉၶလ တီႈပဵၼ်ၽူႈမီးတၢင်းလမ်ႇလွင်ႈ ၼႂ်းၵမ်ႇၽႃႇလေႃးၵ ပိူၼ်ႈတေယုၵ်ႉယွင်ႈၵႂႃႇ ၼႂ်းႁေႃဢွပ်ႉၾရဵမ်းၶႃႈ။ ပိူၼ်ႈတေယုၵ်ႉယွင်ႈ ၼႂ်းပီသႃႇသၼႃႇ 2571 ဝႃႇၼႃႇ ၼႂ်းၽွင်းယၢမ်းၶွပ်ႈၶူပ်ႇ 150 ပီ ၶွင်ၶူးဝႃးၸဝ်ႈႁဝ်းၶႃႈ။ တွင်းဢဝ်ၼေႃႈ ပေႃႈလဵင်ႉၼႃႇ သပ်းလႅင်းၼႄပၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ၸႂ်လႆႈတွင်ႈထၢမ်ၵၼ်မႃး မိူၼ်ၼင်ႇမွင်ၵေႃႉ ဢလူဝ်း ပၢတ်ႈၼႆႉလႆႈၼမ်ၼႃႇၶႃႈ။ ဝၼ်းၶွပ်ႈၶူပ်ႇၶူးဝႃးၸဝ်ႈႁဝ်းၶႃႈ 148 ပီၶႃႈ 148 ပီဢေႃႈ လႆႈၵၼ်တင်းၼမ် ပဵၼ်ဢၼ်ၸူမ်းသိူဝ်းၸွမ်းၼႃႇ ပေႃႈၸေးလေး။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႂ်ပၢတ်ႈလႂ်ၵေႃႈ ဢမ်ႇမီးယၢၼ်ႇသူႇၽေးၶဵၼ်ယၢင်ႇမႃး သၢၼ်ၶတ်းႁႄႉၵင်ႈ မွင်ၵေႃႉဢမ်ႇလႆႈၵူဝ်းၵႆႇတႆႈ ၸွင်ႇႁၼ်ၶႃႈ။ ပိူၼ်ႈဢဝ်မႃးယိုၼ်ႈပၼ် ဢဝ်မႃးယဵတ်ႈသႂ်ႇပၼ်ၼႂ်းမိုဝ်း မဝ်သိုဝ်ႉ ႁဝ်းဢမ်ႇသိုဝ်ႉၼႆလူး။ ထႅင်ႈၵေႃႉၼိုင်ႈဢဝ်ၵႂႃႇ တူၺ်းဢဝ်ၶႃႈ ၵေႃႈလႆႈႁၼ်ငိုၼ်းသႅၼ်။ ပီႈၼွင်ႉႁဝ်းၶႃႈ ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉၶႃႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃးၶူးဝႃးၸဝ်ႈႁဝ်းၶႃႈ သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တႃႇတီႈတေပၢင်းၶိုၼ်ႈၵူဝ်းၵႆႇ ၼႂ်းလိူၼ် 8 မူၼ်း ပထမလႄႈ တုတိယၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈ ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢတ်ႈလွတ်ႈၶႃႈ။ ၶွင်တႄႉတႄႉ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူႇတူၺ်းဢဝ် ၶိူင်ႈပွင်ပၼ်ယဝ်ႉ ၽယွင်းလပ်းၽွႆးမၢၵ်ႇၼပ်ႉ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵေႃႈၶိူင်ႈပွင်ပၼ်ယဝ်ႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈၶႃႈ ၵႂႃႇပုၵ်ႉၸေႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတီႇမေႃႉ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈငဝ်ႈမၢၵ်ႇမူင်ႈ တီႈပိူၼ်ႈသႅင်ႇၶၢႆၶူဝ်းၵုၼ်ႇၼၼ်ႉ သႅင်ႇလၢၼ်ႉသီလႃၽွၼ်း ၵႂႃႇၺႃးၼႃႈဝတ်ႉၶႂၢင်ပဝ်ႇယဝ်ႉ ပေႃးဢမ်ႇႁူႉၸၵ်းၼႆၵေႃႈ တွင်ႈထၢမ်ၵူၼ်းႁိမ်းႁွမ်း ပိူၼ်ႈတေလၢတ်ႈၼႄပၼ်ၶႃႈ သႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်ႇၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၸၼေႇဝၼ်းသဝ်ၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ႁိူၼ်းသီႇယေး ၽူဝ်မေးတေသိုဝ်ႉ ထူင်ပႅၵ်ႇတိူၵ်ႈပႅၵ်ႇဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ လႆႈႁွမ်သိမ်းငိုၼ်းၶမ်းဝႆႉ ၼမ်လိူင်ႇၶိုၼ်ႈၵႂႃႇၼႃႈ။ ၽူဝ်တင်းမေးတေၼုင်ႈၶူဝ်းလဵင်းၺႃး ဝၼ်းၸၼေႇဝၼ်းသဝ် ၵူၼ်းၸၼေႇဝၼ်းသဝ်ၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ပိူၼ်ႈလႄႉၵၼ်သုင်းသွင်ႇၸႂ်ႉ ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇဝႃႈ ၼင်ႇႁိုဝ်တေမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း လွင်ႈသီၵေႃႈပဵၼ်ၵိရိယႃႇပုၼ်ႈဢယေးယႂ်ႇ ၼႂ်းၵၢမ်ႇၸတႃႇဝႃႇသၼႃႇတၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ တူဝ်ယႂ်ႇမွင်ၵေႃႉ ဢမ်ႇပၼ်တၢင်းဢယေးယႂ်ႇ တၢင်းၵျၢင်ႉတၢင်းၵမ်ၼႆလႄႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ်တၢင်းမဵတ်ႉတႃႇဢေးလူ တၢင်းသူတၢင်းႁဝ်း ၶႂ်ႈၵိၼ်ဢမ်ႇလႆႈၵိၼ် ၶႂ်ႈၼုင်ႈဢမ်ႇလႆႈၼုင်ႈ ၶႂ်ႈဝႆႈဢမ်ႇလႆႈဝႆႈ ၶႂ်ႈပႆဢမ်ႇလႆႈပႆ ၵၢၼ်လီၵွင်းမူးၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်း တႃႇတီႈတေလႆႈပွင် သၢင်ႈတႃႇၼ သီႇလ ၽႃႇဝၼႃႇ ပၢၼ်ၵူၼ်း ပေႃးဢမ်ႇလႆႈပဵၼ်တၵႃႇလီတၵႃႇမျၢတ်ႈ မိူၼ်ၼင်ႇပိူၼ်ႈ ၼၼ်ႉၵွပ်ႈပိူဝ်ႈဝႃႈဢီႈသင်လႃႇ ၵွပ်ႈပိူဝ်ႈႁဝ်းဢမ်ႇယုမ်ႇယမ် ၵွပ်ႈပိူဝ်ႈႁဝ်းဢမ်ႇၼပ်ႉယမ် ၸၢတ်ႈဢွၼ်ႇလႄႈပၢၼ်ဢွၼ် ႁဝ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇမႃး မၼ်းၵေႃႈယူႇတီႈဝူတ်ႈၵၢမ်ႇတူဝ်ၽႂ်ၸႂ်မၼ်း ၵူၺ်းၼႃႇ မွင်ၵေႃႉတူၺ်းဢဝ်ၶႃႈ။ ယူႇမိူင်းတႆး ပိူၼ်ႈၵေႃႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ၊ မႃးယူႇမိူင်းထႆးၵေႃႈ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ၊ ဝၼ်းသိၼ်ဝၼ်းၽြႃးၵေႃႈ လႆႈၵႂႃႇၵၢၼ်ၵႂႃႇၵျွင်း၊ ပိူၼ်ႈမီးပွႆးမီးလၢမ်းတီႈလႂ်ၵေႃႈ လႆႈႁူမ်ႈႁွမ်းပွင်၊ ဢမ်ႇမီးပႆႇမီးငိုၼ်းၶမ်း ပိူၼ်ႈၵေႃႈဢဝ်ဢဵၼ်ႁႅင်းၼႄႇ ၸွႆႈထႅမ် ၸွႆႈမႅၵ်ႇ ၸွႆႈႁၢမ် ၸွႆႈယုၵ်ႉ ၸွႆႈယွင်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၸၼေႇဝၼ်းသဝ်ၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၼမ်လိူင်ႇလႆႈ ႁဵတ်းမႃးႁႃလႆႈၼမ်ၼၼ်ႉၵေႃႈ ပိူၼ်ႈၵျၢင်ႉၵမ်ၼပ်ႉယမ်ၸႂ်ႉ သုင်းသွင်ႇ သီသွမ်ႇထဝ်ႈ သီသွမ်ႇၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင်ၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇၼေႃႈ။ မိူၼ်ၼင်ႇ ပေႃႈလဵင်ႉမႄႈလဵင်ႉ တၢင်းလမ်းပၢင်း ပီႈၼွင်ႉႁဝ်းၶႃႈ ပိူၼ်ႈပဵၼ်ၸႃႇတိ တၢင်းမႄႈသလဵင်းၼႆၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်မႃးပဵၼ် ပေႃႈလဵင်ႉမႄႈလဵင်ႉ ယူႇတၢင်းဝဵင်းလမ်းပၢင်း ပိူၼ်ႈလႆႈၽိတ်ႈပၢင်း ပူႇၸေႃႇတီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃး ၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်ႇ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႇ 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပူႇၸေႃႇလႆႈတီႈသႅင်ႇၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ပီႈၼွင်ႉၵွင်းမုင်ႈမိူင်း မႃးပူႇၸေႃႇတီႈဝၢၼ်ႈႁူၺ်ႈၽႃၶႃႈ တီႈသႅင်ႇဢၼ်ၼႆႉၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈၼွင်ႉယိင်းသၢဝ်ၶမ်းၽူင်း မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း လႆမႃးၼႂ်းဝဵင်းပၢင်မၢၵ်ႇၽႃ မႃးၵၢတ်ႇ မႃးလႄႇ မႃးလၢဝ်း ပီႈၼွင်ႉႁဝ်းၶႃႈ မႃးပူႇၸေႃႇလႆႈတီႈဢၼ်ၼႆႉၶႃႈ သႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၸၼေႇဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ သိုဝ်ႉၺႃးဝၼ်းပွၵ်ႉတႃႁူး ဝၼ်းပုတ်ႉၶႃႈ။ ပေႃးၵၢင်ၼႂ်ၵေႃႈ သိုဝ်ႉဢွၼ်တၢင်း 6 မူင်းၵၢင်ၼႂ်၊ ပေႃးၵၢင်ၶမ်ႈၵေႃႈ သိုဝ်ႉဝႆႉ 6 မူင်းၵၢင်ၶမ်ႈ။ ၵူၼ်းဝၼ်းၸၼေႇဝၼ်းသဝ် သိုဝ်ႉၺႃးဝၼ်းယႃႇႁူႉ ပွၵ်ႉတႃႁူးၵၢင်ၶိုၼ်း။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ မိူၼ်ၼင်ႇမႄႈလဵင်ႉတင်းမႄႈလိမ်း လႆႈယူႇႁိူၼ်းမႂ်ႇ ပေႃးၸေးလေး ၶိုၼ်ႈမိူဝ်ႈလိူၼ်ဢၼ်ၼႆႉမႃး မိူဝ်ႈလိူၼ် 6 ၼႆႉ ၶိုၼ်ႈယဝ်ႉယႃႇၶႄႇၶျႃႇ ႁဝ်းၶႃႈပူၵ်းၸဵမ်မိူဝ်ႈလိူၼ် 12 ဢေႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ႁဵတ်းယဝ်ႉၶိုၼ်ႈယဝ်ႉ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ တီႈလႆႈၵူဝ်းၵႆႇတႆႈတႃႇသေႇ သျႄးပၼ်ၵူႈဝၼ်းၼေႃႈ ပေႃးၸေးလေး ၼၼ်ႉၼေႃႈ ပီႈၼွင်ႉမႄႈလိမ်းမႄႈတႅင်ႇၼႆႉ ပုၵ်ႉ ၸေႃႇလႆႈၸမ်ဢိတ်းၼိုင်ႈၶႃႈ။ ၵႂႃႇတီႈမႄႈတႅင် တီႈသႅင်ႇၵႅတ်ႉၶုၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶုၼ်ႁူဝ် ထႃၶုၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉ လႃႈၵႃးၶီႇ တီႈတၢင်းငွၵ်ႈ တီႈငဝ်းမႆႉလူင်ၼႆႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶုၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ။ လႆႈၶႃႈ။ ဝၼ်းႁူဝ်ၶဝ်ႈပဵၼ်ဝၼ်းလႂ် ဝၼ်းႁူဝ်ဢွၵ်ႇပဵၼ်ဝၼ်းလႂ်ဢေႃႈ။ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ပိၼ်ႇမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်း လုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸွမ်းၵၼ်သေၵမ်းၶႃႈဢေႃႈ။ သင်ဝႃႈ ၸၢတ်ႈၼႆႉ လႆႈမႃးႁၵ်ႉမႅၼ်ႈၺႃးသူ ႁွမ်ပွမ်မႆႈ ၶၢဝ်သႂ်မီးၼိူဝ်လမ်းမႃးၽွႆး ႁဝ်းတွႆႇ ပီႈၵႅၼ်ႇမႅၼ်ႈၸပ်းမႃးၸႂ်ၼေႃႈ။ ၵူၺ်းၵႃႈ ထၢမ်ၵေႃႉလႂ်ၵေႃႈ ႁဵတ်းဢႃႇသူၼွင်ႉ ပဵၼ်ၼႃႈႁေႃၼႃႈႁိူၼ်းၼႃႈယေး ၶဝ်ပဵၼ်လုၵ်ႈၼီႈပိူၼ်ႈ ၶၢင်ႈဢလၢင်းပိူၼ်ႈပွင် ၼွင်ႉၶမ်းပီႈပေႃး လႆႈႁဵတ်းသႃႇသွင် ပိူၼ်ႈပိတ်ႉသႂ်ႇဢဝ် ၵူႈဝၼ်းၼႃႈၶိုၼ်း။ သင်ဝႃႈၼွင်ႉဢိူၺ်း တီႈဝႃႈဢမ်ႇႁၵ်ႉၵေႃႈ ၸႂ်ဢွၼ်ႇသမ်ႉ ၶေႃတၵ်းၵႂႃႇႁပ်ႉသေမႅၼ်ႈ သူလဵၵ်ႉၼၢင်းၵေႃႈၼေႃႈ မီးႁိူၼ်းယူႇဢဝ် ၵူႈဝၼ်းၼႃႈၶိုၼ်း။ ဢွႆးယႃႇၼေႃႈ လိုၼ်းမူႇတိူၼ်း မီးႁိူၼ်းဢွၼ်ႇ ၼုမ်ႇၼုမ်ႇ ယုမ်ႇၸႂ်ယုမ်ႇၶေႃး တႄႉတၢင်းလၢတ်ႈသူၵေႃႈၼေႃႈ ပီႈမႃးငၢၼ်း ႁဝ်းလႆႈထူပ်းတေႃႇ ႁၼ်ႁၵ်ႉၶမ်းမႃး မီးႁိူၼ်းငၢၼ်း ႁၼ်ၼႆ ႁၼ်ၼႆၼေႃႈ။ သင်ဝႃႈၼွင်ႉဢွၼ်ႇပီႈဢိူၺ်းၼႃႇ သူၼႆႉ မိူဝ်ႈလၢတ်ႈၵေႃႈ မိူဝ်ႈဢုပ်ႇဝႃႈ မိူဝ်ႈဢုပ်ႇၵေႃႈ ပီႈထုၵ်ႇထၢတ်ႈ မိူဝ်ႈလၢတ်ႈၼႆႉၵေႃႈ ယင်းပီႈထုၵ်ႇလိူတ်ႈလူမ်း ၺႃႇတိၵႃႇသၢႆ ပီႈၵွၼ်ႇထၢၼ်ႈၼေႃႈ။ ဢူၺ်းယႃႇၼေႃႈ ငၢၼ်းတီႈၼေႃႈ မီးႁိူၼ်း ၸဵင်သူၼႆႉ ပေႃးဝႃႈၺႃးႁူပ်ႉႁဝ်း ၵႃႈတၢၵ်ႈၵႃႈတၢင်း ႁၵ်ႉၼၢင်းပီႈႁဵတ်းၼေႃႈ ႁဵတ်းသမ်ႉဝႃႈ ဝႃႈမႃးလႄႈ မႃးလႄႈ ဢေႃႈ ႁွင်ႉႁဝ်းပီႈမိူဝ်ႈ ၸီႉႁိူၼ်းၸီႉ ႁၵ်ႉဢီးပီႈၼေႃႈ ၵူႈပေႃႈၸဝ်ႈၽူႈၼွင်ႉၶမ်းထႃႈ ၵူဝ်ပီႈဢၼႃႇၶဝ်ဝႃႈ သူၼွင်ႉၶမ်းမီးႁိူၼ်း ဝၼ်းသင်ပီႈမႃးၵႅပ်ႈ။ ၼၢင်းဢိူၺ်း ၼၢင်းဢိူၺ်း မၢင်ပွၵ်ႈ မၢင်ပွၵ်ႈ ၸႂ်ပီႈမိူဝ်းသွၵ်ႈ ၸွမ်းသဵၼ်ႈတႃႈသဵၼ်ႈတၢင်း ၵေႃႈပေႃးႁၵ်ႉပႅင်းမႅၼ်ႈၺႃး မီးႁိူၼ်း ၼုမ်ႇၼုမ်ႇဢွၼ်ႇ ယွၼ်ႇၸႂ်ယွၼ်ႇၶေႃး ၶႂ်ႈပွင်ႁွင်ႈႁိူၼ်းသူ ၵွႆးၵေႃႈ ပီႈၼွင်ႉတၢင်းမႆႈၵျႃႉပႃႇ ၶွင်ပိူၼ်ႈပွင်ႁၵ်ႉဢဵတ်းလူ ယဝ်ႉဢၼ်ၼႆႉ ဢၼ်ၼႆႉၼေႃႈ။ သင်ဝႃႈၼႆၼႆႉ ၼွင်ႉဢွၼ်ႇပီႈဢိူၺ်းၼႃႇ ၸဵင်ႇၼႆယဝ်ႉ ပိူၼ်ႈဝႃႈ တုၵ်ႉၶတီႈလေႃးၵဝႃႈပီႈ ႁႃးလေႃႈ တုၵ်ႉၶတီႈလေႃးၵ ၵူႈၸႃႉၸႃႉ ပိူၼ်ႈဢမ်ႇလႆႈၶၢမ်ႇ ႁဝ်းသမ်ႉလႆႈၶၢမ်ႇမႃး။ မိူၼ်ၼင်ႇၼွင်ႉဢွၼ်ႇပီႈၵေႃႈ မီးၵၢမ်ႇတီႈဢမ်ႇၸႂ်ႈ ယင်းလႆႈမီးဝူတ်ႈမိူၼ်ပီႈႁဝ်းယဝ်ႉ။ သူၵေႃႈ ဢေႇတီႈဢၢပ်ႈမိူၼ်ႁၵ်ႉႁဝ်း တွၼ်ႈႁဝ်းၵေႃႈ မိူၼ်ႁၵ်ႉလဝ်ႈသမ်ႉယူႇၶႂႃႇ တေႁူမ်ႈပွင်မင်ႇၵလႃႇ ပွႆးၵေႃႈႁူမ်ႈၵူႈၵၼ် တီႈၶမ်ႈမိူဝ်ႈမၼ်းပႆလဵၼ်ႈ ဢမ်ႇပဵၼ်လႆႈ ငၢႆႈမၼ်းၵေႃႈဢမ်ႇပေႃး ၵွႆးၵေႃႈၼေႃႈၼေႃႈ ပွၵ်ႈဢွၼ်ႇ ဢိူဝ်ႈ ပီႈၸွၼ်ႇၵွမ်ႈ ပေႃးလႆႈတၢင်းတုၵ်ႉယၢပ်ႇမႆႈၵိၼ်ၸႂ်ၼေႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃးၶႃႈ။ မိူၼ်ၼင်ႇပူႇႁဝ်းၼၢႆးႁဝ်း လႆႈတႅမ်ႈဝႆႉဝႃႈ ပေႃးၶႂ်ႈႁဵတ်းၵႂၢမ်းၼႆ ပိူၼ်ႈႁႂ်ႈလွင်ႈႁူၺ်ႈ၊ ပေႃးၶႂ်ႈၵိၼ်ၵူၺ်ႈၼႆ ပိူၼ်ႈႁႂ်ႈမိူဝ်းၵျွင်း၊ ပေႃးၶႂ်ႈႁႆႇမွင်းၼႆ ပိူၼ်ႈႁႂ်ႈမိူဝ်းႁိူၼ်းပူႇၵၢင်ႉ၊ ပေႃးၶႂ်ႈၶီႇၸၢင်ႉၼႆ ပိူၼ်ႈႁႂ်ႈၵႂႃႇယူႇၼႂ်းဝဵင်းၶႃႈ၊ ပေႃးၶႂ်ႈဢၢပ်ႇၼမ်ႉတဵင်းၼႆ ပိူၼ်ႈႁႂ်ႈမိူဝ်းလႄႇတီႈလၢင်ႉၶိူဝ်း၊ ပေႃးၶႂ်ႈၸူမ်းၶႂ်ႈသိူဝ်း ၶႂ်ႈမူၼ်ႈပႆပျေႃႇ ၶႂ်ႈသၢင်ႈတႃႇၼ ႁႂ်ႈလီႁႂ်ႈၵျႃႉ ပိတ်ႉၸုပၼ်ႇ ဢၼႃႇၵၢတ်ႈ ပိူၼ်ႈဝႃႈႁႂ်ႈၵႂႃႇယူႇဝဵင်းၵဵင်းမႆႇ၊ ပေႃးၶႂ်ႈတႆႇၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇ တႃႇတီႈတေလႆႈၵိၼ်လိူင် လူလိူင် ၼုင်ႈလိူင် ႁႂ်ႈသူးတွင်းတိူင်ႇ ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႆႇမႃး ၽႆးၸပ်းတဵၼ်းတႆႈ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင် ပိူၼ်ႈလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၵွပ်ႈပိူဝ်ႈပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႆႈပၢတ်ႇလႂ် ပိူၼ်ႈလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး တင်းၽူဝ်တင်းမေး ၼႃႈႁိူၼ်းတႃယေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ၶျႆးပၵၢၼ် မိူင်းၽၢင် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ ၵိဝ်ႇသွင် ပွၵ်ႉ 2 သွႆး 2 ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်ႈၶႃႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 8 မႂ်ႇ မွင်းပီ လိူၼ် 8 မီးႁူၺ်ႇလဵဝ်ၶႃႈ မွင်းပီၵေႃႈ တေလႆႈမီးသွင်ႁူၺ်ႇၶႃႈ။ ၵွပ်ႈပိူဝ်ႈဝႃႈၼင်ႇႁိုဝ် ဢႃႇၼႃႇၶွင်လိူၼ်လၢဝ် ဢႃႇၼႃႇၶွင်လႅတ်ႇ ၼႂ်းလေႃးၵၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၵူၼ်းၼႂ်းလူၵ်ႈလေႃးၵၼႆႉ ပိူၼ်ႈတေလႆႈၵႂႃႇမႃးႁႃၵၼ်ၶႃႈ။ ဢဝ်ၶူဝ်းၵုၼ်ႇၼွၵ်ႈမိူင်းၶၢႆၼႂ်းမိူင်း ၼႂ်းမိူင်းၶၢႆၼွၵ်ႈမိူင်း ၸႃႉၸိူဝ်းၼႆႉ လူဝ်ႇၵပ်းသိမ်းၵၼ်ၵႂႃႇမႃးၼႆလႄႈ ပေႃးၸိူင်ႉၼင်ႇၼၼ် တၢင်းယုမ်ႇယမ်ၼပ်ႉယမ် ၼႂ်းပုတ်ႉထသႃႇသၼႃႇ ၼပ်ႉယမ် ပိုင်ႈဢိင်ဢဝ် ဢႃႇၼႃႇၶွင်လိူၼ် လိူၼ်မႂ်ႇ ၵေႃႈတေလႆႈမီးလိူၼ်မႂ်ႇ 1 ၶမ်ႈ တေႃႇပေႃးထိုင် 8 ၶမ်ႈ တေႃႇပေႃးထိုင် 15 ၶမ်ႈမႃးၵေႃႈ တေလႆႈပဵၼ်လိူၼ်မူၼ်း။ ပေႃးမႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းၵေႃႈ မူၼ်းတဵမ်ႁူၺ်ႇဢႃႉ ႁိူဝ်ႈတီႈသုတ်းယဝ်ႉ။ ၵမ်းၼၼ်ႉၵေႃႈ ပဵၼ်လိူၼ်လွင်ႈ လွင်ႈ 1 ၶမ်ႈၵႂႃႇၵေႃႈ လိူၼ်ၵေႃႈဝွတ်ႇၵႂႃႇ ငွႆးၵႂႃႇ ဝၢင်းၵႂႃႇ ၵမ်းဢိတ်းၵမ်းဢိတ်းယဝ်ႉ။ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ ဢႃႇၼႃႇၶွင်လိူၼ်လႄႈလၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ။ ဢႃႇၼႃႇၶွင်လႅတ်ႇၵေႃႈ တီႈပိူၼ်ႈၼပ်ႉယမ်မႃး ၼႂ်းလူၵ်ႈလေႃးၵၼႆႉ ၵူႈဝၢၼ်ႈၵူႈမိူင်း ၵူႈၽႃႇသႃႇၼႆႉ ပိူၼ်ႈၵေႃႈတေၼပ်ႉယမ်ဝႃႈ ဝၼ်းတီႈ 1 ဝၼ်းတီႈ 2 ဝၼ်းတီႈ 3 တေႃႇပေႃးထိုင်ဝၼ်းတီႈ 30 မွင်လိူၼ်မီး 31 ဝၼ်း မွင်လိူၼ်မီး 30 ဝၼ်း မွင်လိူၼ်မီး 29 ဝၼ်း မွင်လိူၼ်မီး 28 ဝၼ်း 27 ဝၼ်း တင်းမီးၶႃႈ မွင်ပီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်လႄႈ ၼင်ႇႁိုဝ်ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ မၼ်းတေၽဵင်ႇပဵင်းၵၼ် ဢႃႇၼႃႇလိူၼ်လႄႈလႅတ်ႇ မၼ်းတေၽဵင်ႇပဵင်းၵၼ် တၢင်းပုတ်ႉထသႃႇသၼႃႇ တီႈႁဝ်းၶႃႈၼပ်ႉယမ်ၸွမ်းပေႇတၢင်ႇ ၵေႃႈတေလႆႈထႅင်ႈပၼ်ၶႃႈ မွင်ပီ။ မိူၼ်ၼင်ႇပီၼႆႉ ပီသႃႇသၼႃႇ 2569 ဝႃႇ ၵေႃႈတေလႆႈယုၵ်ႉဢဝ်လိူၼ် 8 ၼႆႉ ၶိုၼ်ႈမႃးပဵၼ်တုတိယ ၵေႃႈပွင်ႇဝႃႈ လိူၼ် 8 သွင်ႁူၺ်ႇ ၼင်ႇႁိုဝ်မၼ်းတေၽဵင်ႇပဵင်းၵၼ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပီၼႆႉတေၶဝ်ႈဝႃႇ တုတိယဝႃႇ တေၶဝ်ႈၺႃးဝၼ်း ပုတ်ႉထႁူး ဝၼ်းပုတ်ႉ တီႈ 29 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃး 8 တုတိယမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ဝၼ်းၼၼ်ႉ ၸင်ႇၵွႆႈၶဝ်ႈဝႃႇ။ ၵူၺ်းၼႃႇ တၼင်းလႃႇ ဝၼ်းၸၼ် တီႈ 29 လိူၼ်ႁူၺ်ႇတီႈ 6 ၼႆႉ ပႆႇၸႂ်ႈဝၼ်းၶဝ်ႈဝႃႇ။ ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃး ၸိူဝ်းၸႃႉ သင်ႇၶႃႇရႁၢၼ်း ၸဝ်ႈသၢင်ႇၸဝ်ႈၸၢင်း ဢဵၼ်ဢၢၼ်းတီႈတေၵမ်ဝႃႇ တီႈၵၢၼ်တီႈၵျွင်းလႂ်ၼႆၵေႃႈ ယွၼ်းၽိတ်ႈယွၼ်းပၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ ၸမ်ၶဝ်ႈဝႃႇမႃးလွႆးလွႆး ငွႆႈၶဝ်ႈမႃးၵူႈမူင်းၵူႈဝၼ်းယဝ်ႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉႁၢင်ႈႁႅၼ်း တေႁဵတ်းၶဝ်ႈတႅၵ်ႇၶၢႆ တေႁဵတ်းၶူဝ်းၵုၼ်ႇၶၢႆ တေဢဝ်မွၵ်ႇမႆႉၶၢႆ ပေႃးၸႂ်လႄႈ ႁႅၼ်းၶႃႈ ၶျႃႉပၵ်းပိူင်ၶႃႈ ပိူၼ်ႈတေၶဝ်ႈဝႃႇၼႂ်းလိူၼ်တေမႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မႃးပုၵ်ႈၸေႃႇတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင် ပီႈၼွင်ႉတၢင်းမႄႈၸၼ်ၶႃႈ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႉၸေႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 ပထမမႂ်ႇၼႆႉၶႃႈ တေမီးဝၼ်းၸၼေႇၼေႃႈ မိူဝ်ႈၼႆႉၶႃႈ။ ဝၼ်းၸၼေႇ ဝၼ်းသဝ် တီႈ 20၊ 8 ပထမမႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ 6 ပၼ်ႇၶိုၼ်ႈ။ တၼင်းလႃႇ ဝၼ်းၸၼ် တီႈ 22၊ 8 ပထမမႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၶႃႈ။ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 24၊ 8 ပထမမႂ်ႇ ၶိုၼ်ႈ 10 ၶမ်ႈ သွၵ်ႈၵျႃႇ ဝၼ်းသုၵ်း တီႈ 26၊ 8 ပထမမႂ်ႇ ၶိုၼ်ႈ 12 ၶမ်ႈ ဝၼ်းၼၼ်ႉ လဵင်ႉၸဝ်ႈတီႈၸဝ်ႈတၢင်းလႆႈလီၼႃႇ သွၵ်ႈၵျႃႇ ဝၼ်းသုၵ်း တီႈ 26 ၸၼေႇ တၼင်းၼူၺ်ႇ ဝၼ်းၼၼ်ႉ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၼေႃႈ။ ၸၼေႇ ဝၼ်းသဝ် တီႈ 27၊ 8 ပထမမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း တၼင်းၼူၺ်ႇ ဝၼ်းတိတ်ႉ တီႈ 28၊ 8 ပထမမႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႉၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 8 ပထမ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ၺႃးတၼင်းလႃႇ ဝၼ်းၸၼ် တီႈ 29 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇထၢၼ်ႈလႂ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ မႃးပုၵ်ႉၸေႃႇတီႈလဵၼ်ႇႁႃႇၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႇ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႇၸၵ်းသၢၼ် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးတီႈၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ် တေယူႇတီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃႇဝီး လွႆၸၢင်ႉ ပုၵ်ႉၸေႃႇလႆႈတီႈမႄႈသူၺ်ႇၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၸမ်ၸမ်ၼႆႉၶႃႈ သိုဝ်ႉဝၼ်းတၼင်းလႃႇ ဝၼ်းၸၼ် တီႈ 22 လိူၼ် 8 ပထမမႂ်ႇ ၶိုၼ်ႈ 8 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ယွၼ်ႉပဵၼ်ဝၼ်းတီႈဢၼ်ၼႆႉၶႃႈၼေႃႈ ဝၼ်းတီႈ 26 ဢၼ်ၼႆႉ ဝၼ်းတီႈ 26 27 လႆႈလီၼႃႇၶႃႈ 26 27 28 ပီႈၼွင်ႉႁဝ်းၶႃႈ တေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၶႃႈ မီးဝၼ်းတီႈဢၼ်ၼႆႉၶႃႈၼေႃႈ မီးဝၼ်းတီႈ 22 ၶႃႈ မီးဝၼ်းတီႈ 26 လႆႈၶႃႈၼေႃႈ 26 လႆႈ 28 27 28 လႆႈၶႃႈ ၶၢႆႉတီႈယူႇတီႈၵိၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 24 ဢမ်ႇလီၶၢႆႉ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ ၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇ ၽုၺ်ႇၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ပၢႆပေႃးမၢၵ်ႇၼပ်ႉၼေႃႈ။ ၸိူဝ်းၸႃႉတေပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တႃႇတီႈတေဢဝ်ၵႂႃႇလူႇပၼ်ပူႇသိၼ်ၼၢႆးသိၼ်ၶႃႈ။ ၸိူဝ်းၸႃႉပိူၼ်ႈတေၵႂႃႇၵၢၼ်ၵႂႃႇၵျွင်း ၸိူဝ်းၸႃႉပိူၼ်ႈတေၼွၼ်းၵၢၼ်ၼွၼ်းၵျွင်း ပိူၼ်ႈၵျၢင်ႉလီၵမ်လီၶႃႈ။ ပၢႆပေႃး ၸိူဝ်းၸႃႉတွင်ႈထၢမ် ၽွၼ်းလီၵၢၼ်ၼွၼ်းၵၢၼ်ၼွၼ်းၵျွင်း မၼ်းပဵၼ်ၼင်ႇႁိုဝ် ပေႃးၸေးလေး တေလႆႈၵုသူဝ်ႇၼႄႇ တေလႆႈဢၵုသူဝ်ႇၼႄႇ တေလႆႈတၢင်းလီတၢင်းမျၢတ်ႈၼႄႇ တေလႆႈဢပျၢတ်ႈၼႄႇ ထွမ်ႇယိၼ်းၵူႈဝၼ်းၶႃႈ။ တေမႃးသပ်းလႅင်းၼႄပၼ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈၼႃႈ။ မွင်ၵေႃႉတိုၵ်ႉတေၼွၼ်း ပီဢွၼ်တၢင်းသုတ်း မွင်ၵေႃႉၵေႃႈၼွၼ်းမႃးပဵၼ် 3-4 ပီယဝ်ႉ ၽွၼ်းလီၽွၼ်းႁၢႆႉပဵၼ်ၼင်ႇႁိုဝ် ဢမ်ႇပွင်ႇၸႅင်ႈလႅင်းဢေႃႈ။ ၸႃႉၸိူဝ်းၼႆႉၶႃႈ တေလႆႈသပ်းလႅင်းၼႄပၼ် ပိုၼ်ၽႄႈပျႃးၼႄပၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်းသေလႄႈ ၸႃႉၵႃႉၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႄႈမႄႈ ၸွမ်းၼင်ႇၶႃႈလုၵ်ႈလႆႈၽၢတ်ႇလႆႈယၢၼ်မႄႈၶႃႈမႃးယဝ်ႉၼႆ ၽွင်းယၢမ်းတေႃႈလဵဝ်ၼႆႉၼႆႉ ၶႃႈလုၵ်ႈၶဝ် ၶဝ်ၸင်ႇလႆႈမီးၶေႃႈၵႂၢမ်း တွၼ်ႈထိုင်မႄႈၶႃႈ မီးၼင်ႇၼႆၶႃႈဢေႃႈ။ ၶႃႈလူဝ်ႇယၢၼ်ၵႆပႆၼႆႉ ပီႈၼွင်ႉၸႂ် ထိုင်သုတ်းတွၼ်းမွၼ်း ၸွမ်ၵျေးၸူး ပေႃႈလေႃးမႄႈၵူၼ်း ထဝ်ႈၵုင်ႇယႂ်ႇ ၸဝ်ႈတင်းသွင်။ ၽွင်းမိူဝ်ႈၼႆႉ ႁဝ်းလႆႈငိၼ်းမႅၼ်ႈသဵင်ၶေႃႈၵႂၢမ်း လုၵ်ႈၸၢႆးၼႆႉ ၵဝ်လုၵ်ႈယွၼ်း ႁႂ်ႈပေႃးလႆႈတၢင်းၶူဝ်းပၢၼ်ႇ မွၵ်ႇယွၼ်းဝႆႈသႃႇထု။ ပိၵ်ႉသမ်ႉတူဝ်ဢွၼ်ႇလုၵ်ႈဢမ်ႇလႆႈသူတဝ်ႈ ပႆႇလႆႈၶဝ်ႈဝၢၼ်ႈမိူဝ်းပွင်ထွင်ႇ ၶွပ်ႈၶိုၼ်းသူ။ ၼႆၵေႃႈ တူဝ်လုၵ်ႈဢူႈၸႃႉ ယွၼ်းၵၼ်တေႃႇဝႆႈပူႇၸေႃႇ ၼေႃႇသွင်ပေႃႈလွင်ႈမႄႈၵူၼ်းထဝ်ႈ ၸဝ်ႈၶႂၢင်ပွႆႇပၼ် ႁႂ်ႈတူဝ်လုၵ်ႈပေႃးလွတ်ႈၽေးၶဵၼ်ၶႃႈတႃႉၼေႃႈ။ ဢူဝ်ႈ မႄႈဢိူၺ်း မိူဝ်ႈၽွင်းၶႃႈလုၵ်ႈၸၢႆးလႆႈၽႃႇၸၢၼ်ႇမႄႈႁဝ်းၶႃႈမႃးၼၼ်ႉ 10 ပီၵေႃႈဢမ်ႇၵႃး 30 ပီၵေႃႈပူၼ်ႉမႃးယဝ်ႉ။ တႃႇႁဝ်းၶႃႈမႄႈလုၵ်ႈတေလႆႈယူႇလူၺ်ႈၵၼ်ၼၼ်ႉတႄႉ ပေႃးယင်းဢူႈသိုပ်ႇႁဝ်းၶႃႈယင်းမီးယူႇပေႃးၼႆ ႁဵတ်းႁိုဝ်ၵေႃႈ မၼ်းတေပႄႉၵိၼ်ၼိူဝ်ႁဝ်းၶႃႈမႄႈလုၵ်ႈၶႃႈမႄႈ။ ၶိုဝ်းၶႃႈလုၵ်ႈပႆႇလႆႈႁွတ်ႈထိုင်မႄႈႁဝ်းၶႃႈၼႆႉ ၶႃႈလုၵ်ႈႁဝ်းၶဝ် ၶႃႈလႆႈဢဝ်ၶေႃႈၵႂၢမ်းဢၼ်ၼႆႉ တၢင်ႇၶူဝ်မွၵ်ႇသူယွၼ်းၵၼ်တေႃႇမႄႈႁဝ်းၶႃႈ ႁႂ်ႈပေႃးလွတ်ႈၽေးလွတ်ႈလၢၼ်ႇသေၵမ်း။ သူၼ်ႇၶႃႈလုၵ်ႈပႆႇလႆႈႁွတ်ႈထိုင်မႄႈႁဝ်းၶႃႈၼႆႉ ၶႃႈလုၵ်ႈတေယူႇသေတီႈၵႆ သူးတွင်းပၼ်မႄႈႁဝ်းၶႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇသေၵမ်းၶႃႈမႄႈဢိူၺ်း။ သူၼ်ႇၶႃႈလုၵ်ႈပႆႇလႆႈၶိုၼ်းပွင်ထွင်ႇသူ လုၵ်ႈယူႇတီႈၵႆၼႆႉ ယွၼ်းသူးတွင်းတိူင်ႇပၼ်မႄႈႁဝ်းၶဝ်။ ၽီသဝၼ်ၸဝ်ႈမိူင်းဢၢႆႈၸွမ်း ၵုမ်းထိုင်ပေႃႈလွင်ႈမႄႈၵူၼ်းထဝ်ႈၵဝ်ၶႃႈ ၸိုင်ႁႂ်ႈပေႃးလႆႈၶႅမ်ႉၶႃႈၵၼ်ၸိုၼ်ႈယဵၼ်ဢေႇ။ မိူဝ်ႈၶႃႈလုၵ်ႈလႆႈလူႇ ပူႇၸႃႇၵၢၼ်တႃႇၵုသူဝ်ႇ တူဝ်ၵူဝ်လုၵ်ႈယၢတ်ႇၼမ်ၼႆၵေႃႈ ယွၼ်းသူးတွင်းမႅင်ႇထိုင်ဝတ်ႉပေႃးၸေး။ ၽေးလွင်ႈသင်ၵေႃႈ ၸိုင်ႁႂ်ႈၵၢင်ႉ ၵေႃႉၵဝ်ၶႃႈပဵၼ်လုၵ်ႈလၢင်းၵေႃႈ ယူႇၸိုၼ်ႈၶျၢမ်းၶျႃႇ ယႃႇၸႂ်လဵၵ်ႉ သွၼ်လုၵ်ႈၸၢႆးမႄႈလႆႈၵၢင်ႉယၢၼ်ၶႃႈၼႃႈၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ၵႃႈပၢၼ်ၼၼ်ႉ ပိူၼ်ႈႁွင်ႉၸၢႆးလွၼ်ႉမွၼ်း၊ မိူဝ်ႈလဵဝ်ၼႆႉၵေႃႈ ပဵၼ်ပေႃႈထဝ်ႈလွၼ်ႉမွၼ်းၵႂႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈတွင်ႈတၵ်ႉတွင်ႈထၢမ်ဝႃႈ ပေႃႈၸေးလေး ၶူးဝႃးၸဝ်ႈႁဝ်းၶႃႈ ပိူၼ်ႈတေယုၵ်ႉယွင်ႈပဵၼ်ပုၵ်ႉၶလပုၵ်ႉၵူၼ်း တီႈလမ်ႇလွင်ႈ ၼႂ်းပီႁင်ၶႃႈ၊ ပီသႃႇသၼႃႇ 2571 ဝႃႇၶႃႈ၊ ၼႂ်းၽွင်းယၢမ်းတေၶွပ်ႈၶူပ်ႇ 150 ပီ ၶွင်ၶူးဝႃးၸဝ်ႈႁဝ်းၶႃႈၼႃႈ၊ တေလႆႈတွင်ႈထၢမ် ပီႈၼွင်ႉၵေႃႉလဵဝ်ၶႃႈ လၢတ်ႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ၊ မႃးပူႇၸေႃႇၶွင်တႄႉတႄႉလႆႈ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ၊ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ၊ မႃးပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်။ ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း ပီႈၼွင်ႉမိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းတႆးမိူင်းၶႄႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉ ထီႉ 21 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းထိုင်ၺႃးပဵၼ်လိူၼ် 8 ပထမမႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵေႃးမူး သဝေႇတႃႇၵွင် ဝဵင်းယၢၼ်ႇၵုင်ႇ ဝဵင်းတႃႇၵုင်ႇ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ် တီႈလုမ်သဝ်ၶႃႈ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဢမ်ႇလႆႈလူႉႁၢႆတၢႆပႅတ်ႈၵၼ်ၵေႃႈ တၵ်းတေလႆႈၸပ်းယေႃးၵႃႇၼႃႇ တေလႆႈတူၵ်းတၢင်းၶၢၼ်ၸႂ်ၼႂ်းပၢၼ်ၵူၼ်း ဢမ်ႇလီတေၼႃႈႁိူၼ်းၶႃႈၼႃႈ။ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈလႄႉၵၼ်ယူႇယဝ်ႉ ပီႈၼွင်ႉတႆး တေလႆႈထႅင်ႈၵေႃႈ ပုၼ်ႉဝၢႆးဢွၵ်ႇဝႃႇ လိူၼ် 12 ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ တႃႇတီႈတေႁဵတ်းဢၢင်ႈသၢင်ႈပွင်လႆႈ မိူဝ်ႈၽုၵ်ႈၼႆႉၶႃႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ် ၶိင်ဢႃႇလူး လႆႈယူႇၶႃႈ။ မိူဝ်ႈၽုၵ်ႈပဵၼ်ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ ၶိတ်ႉတူၵ်းသႂ်ႇၼင်ႇပၢတ်ႈ 13 ၶႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉတေၶၢႆတီႈလိၼ် ဝဵၵ်ႈၸွၼ်ႉယႃႉထူမ်ႈၼႃးလိၼ် လွင်ႈၼႆႉလႆႈယူႇၶႃႈ။ တီႈၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၵႅပ်ႉတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇ ဝၼ်းတိတ်ႉ ထီႉ 21 ပီႈၼွင်ႉႁဝ်းၶႃႈၼေႃႈ လိူၼ် 8 ပထမမႂ်ႇ ၶိုၼ်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တီႈဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း တီႈဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး လီလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁႂ်ႈလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၵွပ်ႈပိူဝ်ႈလႆႈလူင်းဢလၢင်း ၶူႈၶူၼ်ႉဝူၼ်ႉ လႆႈတၢင်းတီႈလီ လႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈပိူင်ႁိူင်းပိူင်သႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးသေလႄႈ ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တင်းၽူဝ်တင်းမေး ဢုၵ်ႉၸႃႇပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။